ၶႃႈ မႂ်ႇသုင်ဢူၺ်းၵေႃႉၶဝ်ၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးသွၼ်ဢူၺ်းၵေႃႉၶဝ် တႅမ်ႈလိၵ်ႈတႆးႁဝ်း ၼႂ်းဢႅပ်ႉၶႅပ်ႉၶတ်ႉၼႆႉၶႃႈၼေႃႈ။ ၼႂ်းဢႅပ်ႉဢၼ်ၼႆႉၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ပႆႇတႅမ်ႈလိၵ်ႈတႆးလႆႈၶႃႈ။ ၵမ်းၼႆႉ တႅမ်ႈလိၵ်ႈတႆးလႆႈၶႃႈ ဢီးယဝ်ႉၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းပႆႇတႅမ်ႈလႆႈၼၼ်ႉၼႆ ၶဝ်တူၺ်းၸွမ်းၵၼ်ၶႃႈၼေႃႈ ဝႃႈတေလႆႈႁိုဝ်ၼႆၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ် ၶဝ်ႈၼႂ်းပလေးသတူဝ်းၵွၼ်ႇၶႃႈ။ တဵၵ်းၶဝ်ႈၼႂ်းပလေးသတူဝ်းၶႃႈၼေႃႈ။ ပေႃးယဝ်ႉယဝ်ႉၼႆၵေႃႈ ၶဝ်မႃးလဵၵ်ႉပၼ်ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ မႃးၶဵၼ်ဝႃႈ ၶႅပ်ႉၶတ်ႉၼႆၶႃႈၼေႃႈ။ ၶဵၼ်ၸိူင်ႉၼႆၶႃႈၼေႃႈ။ ၶဵၼ်ၸိုဝ်ႈဢႅပ်ႉၶႅပ်ႉၶတ်ႉၼၼ်ႉၶႃႈ။ ယဝ်ႉၵေႃႈ သင်ၸိူဝ်ႉတီႈၼႆႈၼႆႉ ပႆႇလႆႈဢပ်ႉတဵတ်ႉၼႆၵေႃႈ ႁႂ်ႈဢူၺ်းၵေႃႉၶဝ်မႃးဢပ်ႉတဵတ်ႉၵွၼ်ႇၼႆၶႃႈၼေႃႈ။ ဢပ်ႉတဵတ်ႉႁႂ်ႈပဵၼ်ဝႃးသျိၼ်းလႃႈသုတ်းၵွၼ်ႇၼႆၶႃႈ။ ပေႃးလႆႈဢပ်ႉတဵတ်ႉယဝ်ႉၼႆ တဵၵ်းၶဝ်ႈတီႈၼႆႈၶႃႈၼေႃႈ။ ပေႃးတဵၵ်းၶဝ်ႈမႃး လႆႈမီးၼႃႈတႃၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ် လိူၵ်ႈပရူဝ်ႇၵျႅၵ်ႉမႂ်ႇဢဝ်ၶႃႈၼေႃႈ။ ယဝ်ႉၵေႃႈ လိူၵ်ႈဝီႇတီႇဢူဝ်ႇၶႃႈ ၼိုင်ႈဢၼ်ၶႃႈ။ လိူၵ်ႈႁႂ်ႈၼႆၶႃႈၼေႃႈ။ ႁဝ်းၶႃႈတေမႃးၶဵၼ်ၼႂ်းလိၵ်ႈတႆး ဝႃႈၸွင်ႇမၼ်းလႆႈယဝ်ႉႁႃႉၼႆၶႃႈၼေႃႈ။ ၼႆၶႃႈၼေႃႈ။ ႁဝ်းၶႃႈတေမႃးၶဵၼ်ၼႂ်းလိၵ်ႈတႆးၶႃႈၼေႃႈ ဝႃႈၸွင်ႇမၼ်းလႆႈၼႆၶႃႈ။ တႃႇဢူၺ်းၵေႃႉၶဝ် ၸိူဝ်းဢၼ်ၶႂ်ႈၶဵၼ်လိၵ်ႈတႆး ၼႂ်းဢႅပ်ႉၶႅပ်ႉၶတ်ႉၼႆႉ လႆႈယဝ်ႉၼႆၶႃႈၼေႃႈ။ ၵမ်းၼႆႉၶႃႈၼေႃႈ ၶဵၼ်လႆႈယဝ်ႉၼႆၶႃႈ။ ၼႆၶႃႈၼေႃႈ။ မိူဝ်ႈဢွၼ်တၢင်းမၼ်းပႆႇလႆႈၶႃႈၼေႃႈ။ ၵမ်းၼႆႉ ၶႃႈတေမႃးသွၼ်ဢူၺ်းၵေႃႉၶဝ်ၶႃႈ။ လၢတ်ႈၼႆၶႃႈ ဝႃႈမၼ်းလႆႈယဝ်ႉႁႃႉ ဢမ်ႇလႆႈႁႃႉၼႆၶႃႈၼေႃႈ။ ႁဝ်းလႆႈၶဵၼ်ဝႃႈ မႂ်ႇသုင်ၼႆၶႃႈၼေႃႈ။ မႂ်ႇ မႂ်ႇသုင်ၶႃႈၼႆၶႃႈၼေႃႈ။ ၶႃႈ ပေႃးၶႃႈၶဵၼ်ယဝ်ႉ ၸိူင်ႉၼႆယဝ်ႉၶႃႈၼႆ ႁႂ်ႈၵေႃႉၶဝ်ၼႆၶႃႈ မႃးတူၺ်းၶႃႈၼေႃႈ ဝႃႈၸွင်ႇမၼ်းလႆႈၼႆၶႃႈ ၼႆၶႃႈၼေႃႈ။ ၶဵၼ်လႆႈယဝ်ႉ ဢမ်ႇမီးတူဝ်လိၵ်ႈၶၢတ်ႇသင်ယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်မၼ်းၶၢတ်ႇတႄႉၼႆၶႃႈၼေႃႈ တေမီးယူႇဢၼ်ၼိုင်ႈၶႃႈ ၼႆၶႃႈၼေႃႈ။ ဢႅပ်ႉၾႅၵ်ႉၸိူဝ်းၼႆႉ ၶႃႈၸႂ်ႉဢမ်ႇလႆႈၶႃႈၼေႃႈ။ လိၵ်ႈတႆးႁဝ်းၶႃႈၼႆႉ ၸႂ်ႉဢမ်ႇလႆႈ ဢႅပ်ႉၾႅၵ်ႉၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈပဵၼ်သင်ၵေႃႈ ၶႃႈၵေႃႈဢမ်ႇႁူႉၼင်ႇၵဝ်ႇၶႃႈ။ ဢမ်ႇႁူႉ လွႆးလွႆးမႃးလႆႈယူႇ မၼ်းၸၢင်ႈလႆႈၶႃႈၼေႃႈ။ တေႃႈမိူဝ်ႈလဵဝ်တႄႉ ပႆႇၸႂ်ႉလႆႈၶႃႈၼေႃႈ။ ဢၼ်တေၸႂ်ႉလႆႈၵေႃႈ မီးတႄႉၼႆႉၵၼ်ၼႃႇၶႃႈၼေႃႈ။ တီႈၼႆႈၸႂ်ႉလႆႈယူႇၶႃႈ။ လိၵ်ႈတႆးႁဝ်းၸႂ်ႉလႆႈယူႇၶႃႈ တီႈၼႆႈၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉၶႃႈ မႂ်ႇသုင်ၶႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၶိုၼ်ႈဝႆၸိူဝ်းၼႆႉၵေႃႈ ၸႂ်ႉလႆႈယူႇၵွၼ်ႇၶႃႈၼေႃႈ။ ဢမ်ႇမီးပၼ်ႁႃသင်ၶႃႈ။ ၼႆႉၶႃႈၼေႃႈ။ ဢမ်ႇမီးပၼ်ႁႃသင်ၶႃႈ။ ဢမ်ႇမီးပၼ်ႁႃလႆႈ မီးတီႈၼႆႈၶႃႈ။ ဢေႃႈၶႃႈ ၸိူဝ်းဢၼ်ဢူၺ်းၵေႃႉၶဝ်ယွၼ်းမႃးဝႃႈ ၶႂ်ႈၶဵၼ်လိၵ်ႈတႆးၼႂ်းဢႅပ်ႉၶႅပ်ႉၶတ်ႉၼၼ်ႉၶႃႈၼေႃႈ။ မိူဝ်ႈလဵဝ်ၸႂ်ႉလႆႈယဝ်ႉၼႆၶႃႈ။ ယႃႇလိုမ်းၵႂႃႇႁဵတ်းၵၼ်တူၺ်းၶႃႈၼေႃႈ။ သင်ဢူၺ်းၵေႃႉၶဝ်လႆႈတၢင်းႁူႉလီလီၼႆၵေႃႈ ယႃႇလိုမ်းၽၢၵ်ႇၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ၶႃႈ ၸၢႆးၼုမ်ႇၶိူဝ်းသဵင်ၶႃႈ။ မႂ်ႇသုင်ၶႃႈ။